ယႃႇဝတီႇသေ ၸုမ်းသိုၵ်းမၢၼ်ႈ တဵင်ၵႂၢမ်းၼၵ်းႁၢမ်ႈ ၶႃႈႁပ်ႉၵၼ်ၶုၼ်လႄႈၵူၼ်းမိူင်း သိုပ်ႇလၢတ်ႈပွင်ႇၶၢဝ်ႇ ၼႂ်းမိူင်းၼွၵ်ႈမိူင်း ၵဵဝ်ႇလူၺ်ႈလွင်ႈၼမ်ႉၼႂ်းၼွင်ႁၢႆးယႃႈ ၼွင်ဢၢင်းလႄး ၼႂ်းၸိုင်ႈတႆးပွတ်းၸၢၼ်း လူတ်းယွမ်းႁႅင်ႈ ၵွပ်ႈၵူဝ်ဢဝ်ၵႂႃႇပိုၼ်ၽႄႈ တုမ်ႉတိူဝ်ႉလွင်ႈဢႅဝ်ႇမိူင်း။ ယွၼ်ႉၵွပ်ႈဢွၼ်ၼႃႈၼႆႉ မီးသိုဝ်ႇၼွၵ်ႈမိူင်း ဢဝ်ၵႂႃႇပိုၼ်ၽႄႈ ႁၢင်ႈၼမ်ႉၼွင်ႁၢႆးယႃႈ လူတ်းယွမ်းႁႅင်ႈ ဢိၵ်ႇလွင်ႈမိူင်းမၢၼ်ႈ ထူပ်းၽေးၼမ်ႉႁႅင်ႈ ၵူၼ်းမိူင်းဢမ်ႇမီးၼမ်ႉၵိၼ် ၶုၼ်မၢၼ်ႈၶႂၢၵ်ႈမိူင်း ဢမ်ႇသႂ်ႇၸႂ် တူၺ်းလွမ်လွင်ႈယူႇသဝ်းၵူၼ်းမိူင်း။ လႅင်ႈၶၢဝ်ႇလၢတ်ႈဝႃႈ မိူဝ်ႈလဵဝ် မီးသိုဝ်ႇလၢႆၽိုၼ် ဢၼ်ယၢမ်ႈႁၢႆးငၢၼ်း ၵဵဝ်ႇလူၺ်ႈလွင်ႈ ပၵ်းတႃၼမ်ႉၼႂ်းၼွင်ႁၢႆးယႃႈ လႆႈထုၵ်ႇၸဝ်ႈၼႃႈတီႈ ၸုမ်းသိုၵ်းမၢၼ်ႈ ႁၢမ်ႈဢိတ်းပိုၼ်ၽႄႈ။ လိူဝ်ၼၼ်ႉ ၵူၼ်းဝၢၼ်ႈၵူၼ်းမိူင်း ၸိူဝ်းယူႇသဝ်းၼႂ်းၼွင်ႁၢႆးယႃႈၵေႃႈ ထုၵ်ႇသင်ႇႁၢမ်ႈ ဢမ်ႇႁႂ်ႈလၢတ်ႈလွင်ႈၼမ်ႉႁႅင်ႈ ပၼ်ၽူႈတွင်ႈတႅဝ်းႁွတ်ႈဢႅဝ်ႇ ဢိၵ်ႇၵူၼ်းတၢင်ႇတီႈတၢင်ႇလႅၼ်ၶဝ် လႆႈႁပ်ႉႁူႉ။